ၼႆႉပဵၼ်ဢႃႇပုမ်ႇၶွင်ၸၢႆးဢၼ်မီးၸိုဝ်ႈဝႃႈ ဢႃႇလႃႇတိၼ်း လႄႈ ၽီယၵ်ႉၵႄႉၶႅၼ်ႇလူင်သွင်တူဝ် လႄႈ ၵွပ်ႈပိူဝ်ႈဝႃႈ ၵမ်ႇၸႃႇတႃႇ ဢွၼ်ဢဝ်ဢႃႇလႃႇတိၼ်းၼႆႉ လႆႈမႃးထူပ်းၵၼ်တင်း ပေႃႈမေႃၽီၸႂ်ႁၢႆႉလႄႈ ထိုင်တီႈဢဝ်သၢႆၸႂ် သမ်ႉပေႃးဢမ်ႇၶႂ်ႈလွတ်ႈ။ ၵႃႇထႃႇၵႄႉၶႅၼ်ႇလူင်ၽီယၵ်ႉသွင်တူဝ်ၼႆႉ တေပဵၼ်ၸိူင်ႉႁိုဝ် လႄႈ ဢႃႇပုမ်ႇဢႃႇလႃႇတိၼ်းၼႆႉ တေလီထွမ်ႇလႄႈ တေမီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၵႂႃႇၸွမ်းၵၼ်လႆႈယဝ်ႉၶႃႈ ၵူႈၵေႃႉ။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းလႅၼ်လိၼ်မိူင်းပိူဝ်းသျႃး ၵေႃႈမီးၸဝ်ႈၼိူဝ်ႁူဝ် ဢၼ်မီးၸိုဝ်ႈဝႃႈ သုလတၢၼ်ႇ ပဵၼ်ၽူႈဢုပ်ႉပိူင်ႇၽွင်းငမ်း လႄႈ ပဵၼ်ဝၢၼ်ႈမိူင်းပၢင်ႇလၢႆႇသၢႆး ဢၼ်လိူတ်ႇႁွၼ်ႉမႆႈလူင်ၼႆႉသေ ဝၢၼ်ႈမိူင်းၵေႃႈပဵၼ်ဝၢၼ်ႈမိူင်း ဢၼ်ဝၢၼ်ႈမူၼ်းၵူၼ်းၵိုၼ်း လႄႈ ၵူၼ်းၵေႃႈၼမ်တႄႉတႄႉဝႃႈဝႃႈ။ လႄႈ တီႈၼႂ်းၵၢင်ၵၢတ်ႇၼၼ်ႉၵေႃႈ ၸင်ႇလႆႈမီးၸၢႆးၵိၼ်ၸၢင်ႉတတ်းၶႅၼ်သိူဝ်ႈ ပိူၼ်ႈမီးၸိုဝ်ႈဝႃႈ မုသ်ႉတႃႇၾႃႇ ၼႆသေ လႄႈ ယူႇၸွမ်းဢၼ်ပဵၼ်မေးမၼ်း လႄႈ တင်းလုၵ်ႈၸၢႆးမၼ်း ဢၼ်ဢႃႇယုမီး 10 ၶူပ်ႇ မီးၸိုဝ်ႈဝႃႈ ဢႃႇလႃႇတိၼ်း။ ဢႃႇလႃႇတိၼ်းၼႆႉ ပဵၼ်ၵူၼ်းၶီႈၶၢၼ်ႉ ယူႇတီႈႁိူၼ်းၵေႃႈ ဢမ်ႇတွၼ်ႉႁဵတ်းၵၢၼ်ႁိူၼ်းၵၢၼ်ယေး ၸွႆႈပေႃႈလႄႈမႄႈသေပွၵ်ႈ။ ဢမ်ႇဝႃႈ မုသ်ႉတႃႇၾႃႇၼႆႉ တေၶတ်းၸႂ်သွၼ်မၼ်း လွင်ႈၵၢၼ်ၵႃႉၶၢႆသေတႃႉၵေႃႈ ဢမ်ႇၶဝ်ႈတီႈၼႂ်းႁူမၼ်းသေဢိတ်း။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်မုသ်ႉတႃႇၾႃႇၼႆႉၵေႃႈ ၸင်ႇလႆႈၵိုင်ႉၵၢင်ႉ လူမ်ႉပဵၼ်ယေႃးၵႃႇသေ လႆႈတၢႆၽၢတ်ႇယၢၼ်ၶႃတင်းသွင်ၵႂႃႇ။ လႄႈ ဝၢႆးၼၼ်ႉၵေႃႈ ဢၼ်ပဵၼ်ဢႃႇလႃႇတိၼ်း လႄႈ ၵေႃႉပဵၼ်မႄႈၵေႃႈ ၸင်ႇလႆႈၵိုင်ႉၵၢင်ႉ တူၵ်းယၢၵ်ႈၶၢၼ်ၸႂ် ၵွပ်ႈပိူဝ်ႈဝႃႈ ၵေႃႉပဵၼ်မႄႈၵေႃႈ တေလႆႈၶတ်းၸႂ်ႁႃငိုၼ်းသေ ပိူဝ်ႈတႃႇတေမႃးလဵင်ႉလုၵ်ႈမၼ်း ဢၼ်မီးၸိုဝ်ႈဝႃႈ ဢႃႇလႃႇတိၼ်း။ ဢႃႇလႃႇတိၼ်းၼႆႉၵေႃႈ ပဵၼ်လုၵ်ႈဢွၼ်ႇႁၢႆႉၼူၵ်ႇတိုဝ်ႉ ဢမ်ႇတွၼ်ႉထွမ်ႇၵႂၢမ်းမႄႈသေပွၵ်ႈ ဢမ်ႇမီးပေႃႈမၼ်းယဝ်ႉၼိုင်ႈ ၶႅၼ်းၼႃႇ ၵႂႃႇလႄႇထိုင်ၵၢင်ဝၼ်းပေႃးတူၵ်း။ ဢႃႇလႃႇတိၼ်းၵေႃႈ ၸႂ်ႉၸၢတ်ႈပၢၼ်မၼ်း မိူၼ်ၸိူင်ႉၼႆမႃး တေႃႇထိုင်မၼ်းသမ်ႉပေႃးၵေႃႉယႂ်ႇ။ လႄႈ မီးယူႇဝၼ်းၼိုင်ႈ ဢႃႇလႃႇတိၼ်း ၵႂႃႇပႆလႄႇတီႈၼႂ်းၵၢတ်ႇသေ ၸင်ႇလႆႈမီးၵူၼ်းၸၢႆးပႅၵ်ႇၼႃႈၵေႃႉၼိုင်ႈ ၶဝ်ႈမႃးတူင်ႉတၵ်ႉလၢတ်ႈတေႃႇၵၼ်တင်းဢႃႇလႃႇတိၼ်း လႄႈ မၼ်းလၢတ်ႈတီႈဢႃႇလႃႇတိၼ်းဝႃႈ မၼ်းၼႆႉပဵၼ်ၼွင်ႉၸၢႆးၶွင်မုသ်ႉတႃႇၾႃႇ ဢၼ်လႆႈၽၢတ်ႇၵၼ်ၸဵမ်လဵၵ်ႉၼႆသေ ၵမ်းၼၼ်ႉၵေႃႈ ၸင်ႇလႆႈၶတ်းၸႂ်မႃးႁဵတ်းလွင်ႈၸမ်ၸႂ် တီႈဢႃႇလႃႇတိၼ်းသွင်ၵေႃႉမႄႈလုၵ်ႈၼႆႉသေ ဢဝ်ငိုၼ်းၶမ်းမႃးပၼ်ၶႃတင်းၼမ်တင်းလၢႆ။ တီႈတႄႉမၼ်းယဝ်ႉ ၵူၼ်းၸၢႆးပႅၵ်ႇၼႃႈၵေႃႉၼႆႉ မၼ်းဢမ်ႇၸႂ်ႈဢၼ်ပဵၼ်ၼွင်ႉၸၢႆးၶွင်မုသ်ႉတႃႇၾႃႇ။ တီႈတႄႉမၼ်း မၼ်းပဵၼ်ပေႃႈမေႃၽီ ဢၼ်တိုၵ်ႉၸွမ်းႁႃငွႆးၵႄႉၶႅၼ်ႇၼၼ်ႉ ၵွပ်ႈပိူဝ်ႈငွႆးၵႄႉၶႅၼ်ႇၼႆႉ ထုၵ်ႇသိူင်ႇဝႆႉတီႈၼႂ်းထမ်ႈ လႄႈ မၼ်းၵေႃႈၸင်ႇလႆႈတွၵ်ႇတူၺ်းယဝ်ႉ မၼ်းၵေႃႈလႆႈႁၼ်ဝႃႈ မီးဢႃႇလႃႇတိၼ်းၵေႃႉလဵဝ်ၵူၺ်း ဢၼ်တေၶဝ်ႈၵႂႃႇတီႈၼႂ်းထမ်ႈၼၼ်ႉလႆႈ လႄႈ ၵႂႃႇဢဝ်ငွႆးၵႄႉၶႅၼ်ႇဢၼ်ၼၼ်ႉဢွၵ်ႇမႃးၶိုၼ်း။ ၵမ်းၼၼ်ႉ ဢၼ်ပဵၼ်မႄႈၶွင်ဢႃႇလႃႇတိၼ်းၼႆႉၵေႃႈ တႅၵ်ႇသမ်ႉဝႃႈ မၼ်းဢမ်ႇယၢမ်ႈငိၼ်းလွင်ႈၼွင်ႉၸၢႆးၶွင်မုသ်ႉတႃႇၾႃႇသေတႃႉၵေႃႈ ၵူၺ်းၵႃႈ မၼ်းၵေႃႈႁပ်ႉတွၼ်ႈလီလီ ၵွပ်ႈမၼ်းယုမ်ႇယမ်ဝႃႈ ၶႄႇတေပဵၼ်ပီႈၼွင်ႉမုသ်ႉတႃႇၾႃႇတႄႉတႄႉ ၵွပ်ႈပိူဝ်ႈဝႃႈ တေဢမ်ႇမီးၵူၼ်းယွင်ႇတီႈလႂ် ဢဝ်ငိုၼ်းမႃးပၼ်ၵၼ်လၢႆလၢႆ ပေႃးဢမ်ႇၸႂ်ႈသၢႆၸိူဝ်ႉၶိူဝ်းပီႈၼွင်ႉၵၼ်။ လႄႈ မိူဝ်ႈပေႃႈမေႃၽီဢဝ်ပႄႉၸႂ်ၶႃသွင်ၵေႃႉမႄႈလုၵ်ႈယဝ်ႉၵေႃႈ ဢၼ်ပဵၼ်ပေႃႈမေႃၽီၼႆႉၵေႃႈ ၸင်ႇလႆႈႁွင်ႉဢႃႇလႃႇတိၼ်းၼႆႉ ဢွၼ်မၼ်းလႄႇတီႈၼႂ်းဝၢၼ်ႈမိူင်း။ မၼ်းၵေႃႈသိုဝ်ႉသိူဝ်ႈၶူဝ်းမႂ်ႇမႂ်ႇ ပၼ်ႁႂ်ႈဢႃႇလႃႇတိၼ်းလႆႈသႂ်ႇသေ ၶႃတင်းသွင်ၵေႃႈ ဢွၼ်ၵၼ်လႄႇတီႈၼႂ်းၵၢတ်ႇၼႆႉ တေႃႇထိုင်သမ်ႉပေႃးၶမ်ႈ။ ၵူၺ်းၵႃႈ မိူဝ်ႈဢၼ်ဢႃႇလႃႇတိၼ်းႁူႉတူဝ်ၶိုၼ်းမႃးၶိုၼ်းၼၼ်ႉၵေႃႈ မႃးမီးယူႇတီႈၼႂ်းၵၢင်ၵႄႈပၢင်ႇလၢႆႇသၢႆး။ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢႃႇလႃႇတိၼ်းၼႆႉၵူဝ် လႄႈ ဢၢၼ်းတေလႅၼ်ႈပၢႆႈ။ ၵူၺ်းၵႃႈ ဢၼ်ပဵၼ်ပေႃႈမေႃၽီၼႆႉၵေႃႈ ၺွပ်းတူဝ်မၼ်းပွၵ်ႈမႃးၶိုၼ်းတီႈၵဝ်ႇသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ပေႃႈမေႃၽီၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ မီးၶူဝ်းၶွင်ငိုၼ်းၶမ်းပႂ်ႉမႂ်းယူႇတင်းၼမ် ႁႂ်ႈမႂ်းႁဵတ်းပၼ်ၵဝ်လွင်ႈၼိုင်ႈၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပဵၼ်ပေႃႈမေႃၽီၼႆႉၵေႃႈ ၸင်ႇသင်ႇႁႂ်ႈဢၼ်ပဵၼ်ဢႃႇလႃႇတိၼ်းၼႆႉ ၵေႃႇၵွင်ၾႆးၶိုၼ်ႈမႃးၵွင်ၼိုင်ႈသေ ၵမ်းၼၼ်ႉ ပေႃႈမေႃၽီၵေႃႈ ၵမ်ဢဝ်သၢႆးၶိုၼ်ႈမႃးသေ ပဝ်ႇၵႃႇထႃႇဢၼ်ပႅၵ်ႇပႅၵ်ႇဢၼ်ၼိုင်ႈ သႂ်ႇတီႈၼႂ်းသၢႆးယဝ်ႉ ပုၵ်းသႂ်ႇတီႈၼႂ်းၾႆး လႄႈ ၵမ်းၼၼ်ႉၵေႃႈ ၸင်ႇလႆႈယဵၼ်းပဵၼ်ၵႂၼ်းသီၶဵဝ်ဢွၵ်ႇမႃး ၸွတ်ႇၽႄႈလူင်းၵႂႃႇမူတ်းသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ တီႈၼိူဝ်ပိုၼ်ႉသၢႆးၼၼ်ႉၵေႃႈ ၸင်ႇလႆႈမီးၾႆးဢၼ်တႅၵ်ႇၶၢပ်ႇၶိုၼ်ႈမႃး ပႃးတင်းၵွၼ်ႈႁိၼ်ဢၼ်မူၼ်းမူၼ်းၵွၼ်ႈၼိုင်ႈသေ တီႈၼိူဝ်ၵွၼ်ႈႁိၼ်ၼၼ်ႉၵေႃႈ မီးတီႈယိပ်း။ ၵမ်းၼၼ်ႉ ပေႃႈမေႃၽီၵေႃႈ ၸင်ႇသင်ႇႁႂ်ႈဢႃႇလႃႇတိၼ်းၼႆႉ ၵႂႃႇယုၵ်ႉၵွၼ်ႈႁိၼ်ဢၼ်ၼၼ်ႉဢွၵ်ႇ။ ဢႃႇလႃႇတိၼ်းၵေႃႈ ဢမ်ႇၶႂ်ႈယုမ်ႇဝႃႈ မၼ်းတေယုၵ်ႉၵွၼ်ႈႁိၼ်ဢၼ်ယႂ်ႇလူင်ၼႆႉလႆႈ။ ၵူၺ်းၵႃႈ မိူဝ်ႈဢၼ်ဢႃႇလႃႇတိၼ်းယုၵ်ႉတူၺ်း မိုဝ်းမၼ်းၶွၼ်ႇၼိုင်ႈၵူၺ်းၵေႃႈ သမ်ႉပေႃးယုၵ်ႉၵွၼ်ႈႁိၼ်ဢၼ်ယႂ်ႇယႂ်ႇလူင်ၼႆႉၶိုၼ်ႈမႃးလႆႈယဝ်ႉ။ ဢႃႇလႃႇတိၼ်းၵေႃႈ တိုၵ်ႉယွင်ႈဢၢမ်းယူႇ။ ၵမ်းၼၼ်ႉ ၽၢႆႇတႂ်ႈၵွၼ်ႈႁိၼ်ဢၼ်ၼၼ်ႉၵေႃႈ ၸင်ႇလႆႈမီးႁူးဢၼ်လူင်းၵႂႃႇတီႈၼႂ်းထမ်ႈဢၼ်လပ်းသိင်ႇမိုတ်ႈလူင်ၼၼ်ႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ပေႃႈမေႃၽီၼႆႉၵေႃႈ ၸင်ႇသင်ႇႁႂ်ႈဢႃႇလႃႇတိၼ်းၼႆႉ လူင်းၵႂႃႇတၢင်းတႂ်ႈၼၼ်ႉသေ ပိူဝ်ႈတႃႇတေၵႂႃႇဢဝ်ငွႆးၵႄႉၶႅၼ်ႇ ဢၼ်မီးယူႇတီႈၼႂ်းၵႄႈသူၼ်မၢၵ်ႇမႆႉၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမေႃၽီလၢတ်ႈဝႃႈ ယႃႇပေတုမ်ႉတိူဝ်ႉၶူဝ်းၶွင်ဢီႈသင်လႃးလႃး လႄႈ ပုၼ်ႈတႃႇႁႂ်ႈဢႃႇလႃႇတိၼ်းၼႆႉ တေယုမ်ႇၸႂ်လႆႈၼၼ်ႉၵေႃႈ ၵမ်းၼၼ်ႉၵေႃႈ ဢၼ်ပဵၼ်ပေႃႈမေႃၽီၼႆႉၵေႃႈ ၸင်ႇဢဝ်ၵႂၢင်းသႅင်ၵႄႉၶႅၼ်ႇမၼ်းသေ ပၼ်ဢႃႇလႃႇတိၼ်းၼႆႉဝႆႉ။ ၵွပ်ႈပိူဝ်ႈမၼ်းလၢတ်ႈဝႃႈ ၵႂၢၼ်းသႅင်ၵႅၵ်ႉၶႅၼ်ႇဢၼ်ၼႆႉ တေၸွႆႈထႅမ်ႁႂ်ႈဢလႃးတိၼ်းၼႆႉ လွတ်ႈၽေးၼႆသေ ၵမ်းၼၼ်ႉ ဢလႃးတိၼ်းၵေႃႈ ၸင်ႇလႆႈႁပ်ႉဢဝ် ၵႂၢၼ်းသႅင်ဢၼ်ၼၼ်ႉယဝ်ႉ လူင်းၵႂႃႇတီႈၼႂ်းထမ်ႈၼၼ်ႉသေ ပႃးတင်းၵၢၼ်ႈၾႆးၵၢၼ်ႈၼိုင်ႈ။ ၵမ်းၼၼ်ႉၵေႃႈ ဢလႃးတိၼ်းၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးထိုင် တီႈၼႂ်းထမ်ႈတႂ်ႈလိၼ်ၼႆႉၵူၺ်း။ မီးငွႆးယွၵ်းယွၵ်းဢွၼ်ႇဢၼ်ၼိုင်ႈ မီးယူႇတႂ်ႈတူၼ်ႈမၢၵ်ႇမႆႉၸိူဝ်းၼႆႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ဢလႃးတိၼ်းၵေႃႈ ဢဝ်ငွႆးၼၼ်ႉသႂ်ႇတီႈၼႂ်းထူင်ယဝ်ႉ။ ၵူၺ်းၵႃႈ မိူဝ်ႈမၼ်းဢွၵ်ႇမႃးၸွမ်းတၢင်း ဢလႃးတိၼ်းၵေႃႈ ၸင်ႇလႆႈႁၼ်မၢၵ်ႇမႆႉမၢၵ်ႇတွၵ်ႇ ဢၼ်ႁၢင်ႈဝၢၼ်ၼႆႉၼမ်ၼႃႇလႄႈ မၼ်းၵေႃႈ ၸင်ႇလႆႈၵဵပ်းဢဝ်မၢၵ်ႇမႆႉၸိူဝ်းၼႆႉပႃး။ မၢၵ်ႇမႆႉၸိူဝ်းၼႆႉၵေႃႈ ပဵၼ်သႅင်လၢႆလၢႆ ၵွပ်ႈပိူဝ်ႈဝႃႈ ပဵၼ်ၶူဝ်းဢၼ်မီးၵႃႈမီးၶၼ်။ ဢလႃးတိၼ်းတႄႉ ဢမ်ႇပႆႇႁူႉသင် ဝူၼ်ႉဝႃႈပဵၼ်မၢၵ်ႇမႆႉထမ်ႇမတႃႇဢွၼ်ႇၵူၺ်း လႄႈ မိူဝ်ႈမၼ်းၵဵပ်းဢဝ်မၢၵ်ႇမႆႉၸိူဝ်းၼႆႉ တဵမ်ထူင်မၼ်းယဝ်ႉၵေႃႈ မၼ်းၸင်ႇလႆႈယုၵ်ႉဢဝ်ထူင်မၼ်းမႃးသေ ပိူဝ်ႈတႃႇတေမႃးၶိုၼ်ႈၵႂႃႇတၢင်းၼိူဝ်ၼၼ်ႉ။ ၵူၺ်းၵႃႈ မိူဝ်ႈၽွင်းမၼ်းတေမႃးၶိုၼ်ႈၵႂႃႇတၢင်းၼိူဝ်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ တီႈၼႂ်းထူင်မၼ်းၼၼ်ႉ မီးမၢၵ်ႇမႆႉၸိူဝ်းၼၼ်ႉၼမ်ၼႃႇလႄႈ ၸင်ႇႁဵတ်းႁႂ်ႈမၼ်းၼၵ်းလႄႈ ဢမ်ႇၶိုၼ်ႈၵႂႃႇလႆႈ။ ၵမ်းၼႆႉၵေႃႈ ၸင်ႇလႆႈႁွင်ႉယွၼ်းတၢင်းၸွႆႈထႅမ် တီႈပေႃႈမေႃၽီဢၼ်ယူႇပႂ်ႉယူႇတၢင်းၼိူဝ်ၼၼ်ႉသေ ႁႂ်ႈလူင်းမႃးၸွႆႈထႅမ်မၼ်း။ ၵူၺ်းၵႃႈဝႃႈ ပေႃႈမေႃၽီၵေႃႉၼႆႉၵေႃႈ ဝၢင်းၽႅၼ်ၵၢၼ်ဝႆႉယဝ်ႉသေ မၼ်းဢၢၼ်းတေၶင်ဢလႃးတိၼ်းဝႆႉတီႈၼႆႈလႄႈ ဢဝ်ငွႆးၵႅၵ်ႉၶႅၼ်ႇၵႂႃႇၵူၺ်း။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ မၼ်းၸင်ႇလႆႈႁွင်ႉယွၼ်း ပိူဝ်ႈတႃႇႁႂ်ႈဢဝ်ငွႆးၼၼ်ႉၶိုၼ်ႈမႃးဢွၼ်တၢင်းၵွၼ်ႇ။ ၵမ်းၼၼ်ႉ ဢလႃးတိၼ်းၵေႃႈ ၵွပ်ႈပိူဝ်ႈဝႃႈ ငွႆးၼၼ်ႉသႂ်ႇဢွၼ်တၢင်းလႄႈ မီးတီႈၵူၼ်ႈထူင် ၵမ်းၼၼ်ႉၵေႃႈ မၼ်းၸင်ႇလၢတ်ႈပေႃႈမေႃၽီၼၼ်ႉဝႃႈ ငွႆးၼၼ်ႉ ပႆႇၸၢင်ႈဢဝ်ဢွၵ်ႇမႃး ႁပ်ႉၶႃႈၶိုၼ်ႈၵႂႃႇတၢင်းၼိူဝ်ၵွၼ်ႇလႄႈ ၼႆယူႇယဝ်ႉ။ ၵူၺ်းၵႃႈဝႃႈ မိူဝ်ႈဢၼ်ဢလႃးတိၼ်းႁွင်ႉယွၼ်းတၢင်းၸွႆႈထႅမ်ၼၼ်ႉ ပေႃႈမေႃၽီၼႆႉၵေႃႈ ၸင်ႇလၢတ်ႈဝႃႈ ဢလႃးတိၼ်းၼႆႉ လွၵ်းလၢႆးၼမ်ၼႃႇၼႆသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈဢဝ်သၢႆးၼႆႉ ၽုၵ်ႇၶဝ်ႈၵႂႃႇတီႈၼႂ်းၾႆးထႅင်ႈၵမ်းၼိုင်ႈလႄႈ ၸင်ႇလႆႈပဵၼ်ၵႂၼ်းသီလႅင်ဢွၵ်ႇမႃး။ ၵမ်းၼၼ်ႉၵေႃႈ ဢၼ်ပဵၼ်ၵႂၼ်းသီလႅင်ၼၼ်ႉၵေႃႈ ၸင်ႇလႆႈၵႂႃႇယုၵ်ႉဢဝ်ၵွၼ်ႈႁိၼ်ဢၼ်ၼၼ်ႉ မႃးပိၵ်ႉတၢင်းၶိုၼ်ႈၼၼ်ႉသေ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢလႃးတိၼ်းၼႆႉ ႁွင်ႉႁႆႈယူႇၽၢႆႇတၢင်းတႂ်ႈၼၼ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ပေႃႈမေႃၽီၼႆႉၵေႃႈ ၽိတ်းၸႂ် တီႈမၼ်းဢမ်ႇလႆႈၼွင်ႉငွႆးၵႆႉၶႅၼ်ႇၼၼ်ႉမႃး လႄႈ သမ်ႉပႆႇသိမ်းၵႂၢင်းသႅင်ၵႆႉၶႅၼ်ႇၵႂႃႇဢၼ်ၼိုင်ႈလူးၵွၼ်ႇ။ ၵူၺ်းၵႃႈ မၼ်းၵေႃႈ ၸင်ႇဝူၼ်ႉဝႃႈ ဢမ်ႇပဵၼ်သင် ၵွပ်ႈပိူဝ်ႈဝႃႈ ၶူဝ်းၶွင်ၵႆႉၶႅၼ်ႇၼၼ်ႉၵေႃႈ မၼ်းတေႁၢႆလၢႆၵႂႃႇၸွမ်းၸၢတ်ႈပၢၼ်ၶွင်ဢလႃးတိၼ်းယဝ်ႉ တေဢမ်ႇမီးၽႂ်လႆႈဢုပ်ႉပိူင်ႇမၼ်းထႅင်ႈၼႆယူႇယဝ်ႉ။ ၵမ်းၼၼ်ႉၵေႃႈ မၼ်းၸင်ႇလႆႈပွၵ်ႈမိူဝ်းၶိုၼ်း တီႈဝၢၼ်ႈမိူင်းဢႅပ်ႉၾရိၵႃး တီႈဝၢၼ်ႈၵိူတ်ႇမၼ်းၼၼ်ႉယူႇယဝ်ႉ။ ၾၢႆႇတၢင်းဢလႃးတိၼ်း တီႈဢၼ်ၺႃးၶင်ဝႆႉယူႇတီႈၼႂ်းထမ်ႈၼႆႉၵေႃႈ ၸင်ႇလႆႈၺႃးၶင်လႄႈ ဢိုပ်းၶဝ်ႈဢိုပ်းၼမ်ႉ ၶၢဝ်းတၢင်းယူႇ 2 ဝၼ်း မၼ်းၵေႃႈၸင်ႇလႆႈႁွင်ႉႁႆႈယူႇႁဵတ်းၼၼ်။ ၵူၺ်းၵႃႈ မိူဝ်ႈၸၢတ်ႈပၢၼ်ၵမ်းလိုၼ်းသုတ်းမၼ်းၼၼ်ႉၵေႃႈ ဢၼ်ပဵၼ်ဢလႃးတိၼ်းၼႆႉၵေႃႈ ၸင်ႇလႆႈဝူၼ်ႉလႆႈထိုင် ဢၼ်ပဵၼ်ၽီပႂ်ႉတီႈၼႂ်းထမ်ႈၼႆႉသေ မၼ်းၵေႃႈၸင်ႇလႆႈတိူင်ႇၵၢဝ်ႇဝႃႈ ယွၼ်းႁႂ်ႈပွႆႇပၼ်မၼ်းဢွၵ်ႇၵႂႃႇလႄႈ လႆႈၵႂႃႇထူပ်းၵေႃႉပဵၼ်မႄႈသေၵမ်းၼႆယူႇယဝ်ႉ။ လႄႈ ၼႂ်းၶၢဝ်းယၢမ်းၼၼ်ႉၵူၺ်း ဢၼ်ပဵၼ်မိုဝ်းမၼ်းၵႂႃႇလုၵ်ႉၺႃးၵႂၢင်းသႅင်တီႈမိုဝ်းမၼ်းၼၼ်ႉလႄႈ ၸင်ႇလႆႈပေႃႇမႃး ဢၼ်ပဵၼ်ၽီယၵ်ႉၸဵၼ်ႇၼီႇ တူဝ်သီလႅင်လူင် ၶုတ်းၶိုၼ်ႈမႃး။ လႄႈ ၽီယၵ်ႉတူဝ်ၼႆႉၵေႃႈ ၸင်ႇလၢတ်ႈၼႄဝႃႈ မၼ်းၼႆႉၸိုဝ်ႈၸဵၼ်ႇၼီႇ မၼ်းၼႆႉတေႁဵတ်းၸွမ်းၼင်ႇဢၼ်ၵၢၼ်ၸႂ် ၸဝ်ႈၶွင်မၼ်းၼၼ်ႉ ၶႂ်ႈပဵၼ်ၵူႈၸိူဝ်ႉၵူႈလွင်ႈၼႆယူႇယဝ်ႉ။ ၵမ်းၼၼ်ႉၵေႃႈ မိူဝ်ႈဢၼ်ဢလႃးတိၼ်းလႆႈငိၼ်းၸိူင်ႉၼၼ်ယဝ်ႉၵေႃႈ မၼ်းၸင်ႇလႆႈတုၵ်းယွၼ်းႁႂ်ႈဢၼ်ပဵၼ်ၽီယၵ်ႉၸဵၼ်ႇၼီႇၼႆႉ ဢွၼ်မၼ်းဢွၵ်ႇၵႂႃႇတီႈၼႂ်းထမ်ႈၼႆႉၼႆယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ၶၢဝ်းယၢမ်းၸူဝ်ႈၽႅပ်ႉတႃဢွၼ်ႇၵူၺ်း ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇလႆႈၶိုၼ်ႈမႃးပေႃႇတီႈၼိူဝ်ၽႅၼ်ႇလိၼ်သေ လႆႈႁၼ်သၢႆႁိူဝ်းလႅင်းထႅင်ႈပွၵ်ႈၼိုင်ႈ။ ၵမ်းၼၼ်ႉၵေႃႈ ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇလႆႈယၵ်ႉတူၺ်းၵႂၢင်းသႅင်ၵႄႈၶႅၼ်ႇၼၼ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈႁွပ်ႇဢဝ် ဢၼ်ပဵၼ်ထူင်မၢၵ်ႇမႆႉ ဢၼ်မၼ်းၵဵပ်းမႃးၼၼ်ႉသေ ပွၵ်ႈမိူဝ်းၶိုၼ်းတီႈႁိူၼ်း။ လႄႈ မိူဝ်ႈဢၼ်မၼ်းမိူဝ်းထိုင်တီႈႁိူၼ်း ဢၼ်ပဵၼ်မႄႈၶဝ်လႆႈႁၼ်မၼ်းၵေႃႈ ၸင်ႇလႆႈယိၼ်းၸူမ်းၼႃႇ ၵွပ်ႈပိူဝ်ႈဝႃႈ ဢလႃးတိၼ်းၼႆႉ ႁၢႆၵႂႃႇၶၢဝ်းတၢင်းပဵၼ် 3 ဝၼ်း။ ၵမ်းၼၼ်ႉၵေႃႈ မိူဝ်ႈၽွင်းမၼ်းမႃးထိုင်တီႈႁိူၼ်းယဝ်ႉၵေႃႈ ၸင်ႇလႆႈၶႆႈၼႄၵူႈၸိူဝ်ႉၵူႈလွင်ႈ လွင်ႈဢၼ်ပေႃႈမေႃၽီၵေႃႉၼၼ်ႉႁဵတ်းတီႈမၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်မႄႈၶွင်ဢလႃးတိၼ်းၵေႃႈ ၸင်ႇလႆႈၵႂႃႇဢဝ်ၽၵ်း ဢၼ်မၼ်းၵဵပ်းဝႆႉပၼ်လုၵ်ႈမၼ်းၼၼ်ႉသေ ႁႂ်ႈလုၵ်ႈမၼ်းမႃးၵိၼ်။ ၵူၺ်းၵႃႈဝႃႈ မိူဝ်ႈပူၼ်ႉၵႂႃႇဝၼ်းၼိုင်ႈၼၼ်ႉၵေႃႈ ဢၼ်ပဵၼ်ၶႃမႄႈလုၵ်ႈၼႆႉၵေႃႈ ဢမ်ႇမီးၶဝ်ႈတႃႇတေၵိၼ်ယဝ်ႉ ၵွပ်ႈပိူဝ်ႈဝႃႈ ဢမ်ႇလႆႈႁဵတ်းၵၢၼ်။ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်ၵႂႃႇသွၵ်ႈတူၺ်း ၶူဝ်းၶွင် ဢၼ်ဢလႃးတိၼ်းလႆႈမႃးတီႈၼႂ်းထမ်ႈၼၼ်ႉ။ ၵူၺ်းၵႃႈ ၶႃမႄႈလုၵ်ႈၼႆႉ ဢမ်ႇႁူႉဝႃႈ ႁူၺ်ႇသႅင်ၸိူဝ်းၼႆႉ ပဵၼ်ၶူဝ်းမီးၵႃႈၶၼ် ၶႃၵေႃႈဢမ်ႇလႆႈသူၼ်ၸႂ်ၵႃႈႁိုဝ်။ ၵူၺ်းၵႃႈ ဢွၼ်ၵၼ်ၵႂႃႇဝၢႆႇသူၼ်ၸႂ် ဢၼ်ပဵၼ်ငွႆးယွၵ်းယွၵ်းဢွၼ်ႇဢၼ်ၼိုင်ႈၼၼ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈဝူၼ်ႉဝႃႈ တေဢဝ်ငွႆးဢၼ်ၼႆႉၵႂႃႇၶၢႆ။ ၵမ်းၼၼ်ႉၵေႃႈ ဢၼ်ပဵၼ်မႄႈၶွင်ဢလႃးတိၼ်းၼႆႉၵေႃႈ ၸင်ႇလႆႈဢဝ်ငွႆးဢၼ်ၼႆႉ မႃးႁဵတ်းလွင်ႈမူတ်းသႂ်မၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ လႄႈ ၼႂ်းၶၢဝ်းယၢမ်းမိူဝ်ႈဢၼ်မႄႈဢလႃးတိၼ်း ဢဝ်မိုဝ်းမၼ်းၵႂႃႇလုပ်ႇသႂ်ႇတီႈငွႆးဢၼ်ၼၼ်ႉၵေႃႈ ၸင်ႇႁဵတ်းႁႂ်ႈမီးသၢႆငဝ်းဢၼ်သီသူမ်ႇဢွၵ်ႇမႃးတီႈၼႂ်းငွႆးၼၼ်ႉသေ ပေႃႇတူဝ်ဢၼ်ပဵၼ်ၽီယၵ်ႉၸိၼ်ႇၼီႇလူင်ဢွၵ်ႇမႃးသေ လၢတ်ႈၼႄဝႃႈ မၼ်းၼႆႉပဵၼ်ယၵ်ႉၸိၼ်ႇၼီႇ တေၽွမ်ႉႁဵတ်းၸွမ်းၼင်ႇၵႂၢမ်းသင်ႇၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်မႄႈၶွင်ဢလႃးတိၼ်းၵေႃႈ တူၵ်းၸႂ်ၽီယၵ်ႉသေ ၸင်ႇလႆႈလိုမ်းတူဝ်ၵႂႃႇ။ မီးဢလႃးတိၼ်းၵူၺ်း တီႈမၼ်းဢမ်ႇၵူဝ် ၵွပ်ႈပိူဝ်ႈမၼ်းယၢမ်ႈထူပ်း ယၵ်ႉၸိၼ်ႇၼီႇ ဢၼ်ယူႇတီႈၼႂ်းမႅင်းၵူၺ်းၼၼ်ႉ ပွၵ်ႈၼိုင်ႈယဝ်ႉ။ လႄႈ ၵမ်းၼႆႉ ၵေႃႈ ဢၼ်ပဵၼ်ယၵ်ႉၸိၼ်ႇၼီႇတူဝ်ၼႆႉၵေႃႈ ၸင်ႇလႆႈႁဵတ်းၸွမ်းၵႂၢမ်းသင်ႇဢလႃးတိၼ်း။ ဢလႃးတိၼ်းသင်ႇႁႂ်ႈမၼ်းႁဵတ်းဢွၵ်ႇမႃး တၢင်းၵိၼ် တင်းၼမ်တင်းလၢႆသေ လႄႈ ၶိုၼ်းႁၢႆၶဝ်ႈၵႂႃႇတီႈၼႂ်းငွႆးၼၼ်ႉ။ ၵမ်းၼၼ်ႉ ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇလႆႈၵႂႃႇပုၵ်းၵေႃႉပဵၼ်မႄႈမၼ်း လုၵ်ႉၶိုၼ်ႈမႃးသေ ပိူဝ်ႈတႃႇတေမႃးၵိၼ်တၢင်းၵိၼ်ၸွမ်းၵၼ်။ ၵမ်းၼၼ်ႉ မႄႈၶဝ်ၸင်ႇလၢတ်ႈၼႄမၼ်းဝႃႈ တႄႇဢဝ်ၼႆႉၵႂႃႇ ယႃႇပေႁွင်ႉယၵ်ႉၸိၼ်ႇၼီႇဢွၵ်ႇမႃးလႃးလႃး ၵွပ်ႈပိူဝ်ႈဝႃႈၵူဝ်ၼႃႇၼႆသေ ၵမ်းၼၼ်ႉ ၶႃသွင်ၵေႃႉမႄႈလုၵ်ႈၵေႃႈ ၸင်ႇလႆႈဢွၼ်ၵၼ်ၵိၼ်ၶဝ်ႈၽၵ်း ဢၼ်မီးတီႈၼႂ်းဝၢၼ်ႇ ဢၼ်ပဵၼ်သီၶမ်းၼၼ်ႉ လႄႈ ၽွင်းယၢမ်းၶႃၵိၼ်ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ဝၢၼ်ႇၼႆႉၵေႃႈ ပဵၼ်သီၶမ်းလႄႈ ႁၢင်ႈလီၼႃႇ။ ၵမ်းၼၼ်ႉ ဢလႃးတိၼ်းၵေႃႈ ၸင်ႇလႆႈဢဝ်ဝၢၼ်ႇၸိူဝ်းၼႆႉသေ ၵႂႃႇႁွင်ႉၶၢႆတီႈၼႂ်းၵၢတ်ႇ ဝႃႈၶၢႆဝၢၼ်ႇၶမ်းၼႆသေ ၵမ်းၼၼ်ႉၵေႃႈ ၸင်ႇလႆႈမီးပေႃႈၵႃႉၵေႃႉၼိုင်ႈ ၶဝ်ႈမႃးထၢမ်သိုဝ်ႉဝၢၼ်ႇၶမ်းၶွင်ဢလႃးတိၼ်းၼႆႉသေ ဢလႃးတိၼ်းၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇႁူႉၵႃႈၶၼ်ၶမ်းလႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ပေႃႈၵႃႉၵေႃႉၼႆႉၵေႃႈ ၸင်ႇလႆႈဢုပ်ႇတူၺ်းယဝ်ႉ လႆႈႁူႉဝႃႈ ဢလႃးတိၼ်းၼႆႉ ဢမ်ႇႁူႉလွင်ႈသင်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ဝၢၼ်ႇၶမ်းၸိူဝ်းၼႆႉၵေႃႈ ပေႃႈၵႃႉၵေႃႉၼႆႉၵေႃႈ ၸင်ႇလႆႈထၢမ်သိုဝ်ႉ ၼႂ်းၵႃႈၶၼ် ၼိုင်ႈပျႃးၵႃႈၼၼ်ႉၼိုင်ႈၵူၺ်း။ ဢၼ်ပဵၼ်ဢလႃးတိၼ်းၵေႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇႁူႉလွင်ႈသင်လႄႈ ၸင်ႇလႆႈယွမ်းၶၢႆပၼ်လီလီ လႄႈ မိူဝ်ႈဢၼ်ဢလႃးတိၼ်း လႆႈငိုၼ်းၼိုင်ႈပျႃးၵူၺ်းၵေႃႈ မၼ်းသမ်ႉပေႃးၸူမ်းသိူဝ်းၼႃႇယဝ်ႉ လႄႈ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ငိုၼ်းဢၼ်လႆႈမႃးၼၼ်ႉသေ ၵႂႃႇသိုဝ်ႉၶဝ်ႈလဵင်ႉၵေႃႉပဵၼ်မႄႈမၼ်း လႄႈ ၵူႈဝၼ်း မိူဝ်ႈဢၼ်ဢလႃးတိၼ်း သင်ႇႁႂ်ႈၽီယၵ်ႉၸိၼ်ႇၼီႇၼႆႉ ဢဝ်တၢင်းၵိၼ်ဢွၵ်ႇမႃးပၼ်ၶႃသွင်ၵေႃႉမႄႈလုၵ်ႈယဝ်ႉၵေႃႈ ၶႃတေဢဝ်ဝၢၼ်ႇၶမ်း ဢၼ်ဢွၵ်ႇမႃးတီႈၽီယၵ်ႉၼၼ်ႉသေ ၵႂႃႇၶၢႆပၼ်ပေႃႈၵႃႉၶီႈလႅၼ်ၵေႃႉၼႆႉယူႇတႃႇသေႇ။ ဢလႃးတိၼ်းၵေႃႈ တႄႇဢဝ်မိူဝ်ႈၼၼ်ႉမႃး မၼ်းၵေႃႈၸင်ႇလႆႈယဵၼ်းပဵၼ်ၵူၼ်းဢၼ်ၶၢႆၶမ်းသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈထူပ်းပေႃႈၵႃႉၵေႃႉမႂ်ႇ။ ၵမ်းၼၼ်ႉၵေႃႈ မၼ်းၸင်ႇလႆႈမႃးထၢမ်ၶၢႆပၼ်ဝၢၼ်ႇၶမ်းၼႆႉ ၼႂ်းၵႃႈၶၼ် တီႈဢၼ်မၼ်းယၢမ်ႈၶၢႆပၼ်ပေႃႈၵႃႉၵေႃႉၵဝ်ႇၼၼ်ႉ လႄႈ ၵမ်းၼၼ်ႉၵေႃႈ မိူဝ်ႈဢၼ်ပေႃႈၵႃႉၵေႃႉမႂ်ႇလႆႈႁူႉယဝ်ႉၵေႃႈ မၼ်းၸင်ႇဝူၼ်ႉဝႃႈ ဢလႃးတိၼ်းၼႆႉ မၼ်းတေၺႃးယွၵ်ႇလႅၼ်မႃးတၢင်းႁိုင်ယဝ်ႉဢိူဝ်ႈၼႆၼႆသေ ၵမ်းၼၼ်ႉ ဢၼ်ပဵၼ်ပေႃႈၵႃႉၵေႃႉမႂ်ႇၼႆႉၵေႃႈ ၸင်ႇလႆႈႁပ်ႉသူႉၼႂ်းၵႃႈၶၼ်သုင် လႄႈ တႄႇဢဝ်မိူဝ်ႈၼၼ်ႉမႃး ဢလႃးတိၼ်းၵေႃႈ ၸင်ႇလႆႈဢဝ်ဝၢၼ်ႇၼႆႉမႃးပၼ်ပေႃႈၵႃႉၵေႃႉၼၼ်ႉသေ ဝႆႉၵႃႈၶၼ်ဢၼ်ထုၵ်ႇမႅၼ်ႈၸွမ်းၼင်ႇၶူဝ်းၶွင်သေ လႄႈ ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇလႆႈမီးငိုၼ်းမႃး လႄႈ မိူဝ်ႈလဵဝ်မၼ်းဢမ်ႇၵျိူၵ်ႈလႄႇမိူၼ်ၼင်ႇမိူဝ်ႈမၼ်းၵေႃႉလဵၵ်ႉယဝ်ႉ။ မၼ်းၵေႃႈတေၵျိူၵ်ႈႁဵတ်းပဵၼ်ၵူၼ်းဢၼ်ၵႃႉၶၢႆ ၵွပ်ႈပိူဝ်ႈမၼ်းႁၼ်ထိုင်ၵႃႈၶၼ်ငိုၼ်း လႄႈ ယူႇယူႇဝၼ်းၼိုင်ႈ ၸင်ႇလႆႈမီးၵူၼ်းမႃးႁွင်ႉသႅၼ်ႇ ႁႂ်ႈၵူၼ်းတင်းမိူင်းၼႆႉ ဢွၼ်ၵၼ်ၶုပ်ႉၶူဝ်ၶဝ်ႇလူင်းလိၼ်သေ ၵွပ်ႈပိူဝ်ႈဝႃႈ လုၵ်ႈယိင်းၸဝ်ႈၶုၼ်ႁေႃၶမ်း ဢၼ်မီးၸိုဝ်ႈဝႃႈ ပႃႇရူႇပႃႇတူႇၼႆၼၼ်ႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းပႃႇရူႇပႃႇတူႇ မႃးလႄႇတီႈၼႂ်းမိူင်း လႄႈ ႁၢမ်ႈၵူၼ်းတင်းမိူင်းၼႆႉ ယၵ်ႉတူၺ်းလုၵ်ႈၸဝ်ႈၶုၼ်ႁေႃၶမ်း။ ၵူၺ်းၵႃႈ ဢလႃးတိၼ်းၼႆႉတႄႉၵေႃႈ မၼ်းပဵၼ်ၵူၼ်းႁၢႆႉၼူၵ်ႇတိုဝ်ႉ မၼ်းၸင်ႇလႆႈလၵ်ႉၵႂႃႇယူႇတၢင်းဝႂ်ၽၵ်းတူဢၼ်ၼိုင်ႈသေ လၵ်ႉယၵ်ႉတူၺ်းတၢင်းႁၢင်ႈလီၸဝ်ႈယိင်းယဝ်ႉ မၼ်းၵေႃႈၸင်ႇလႆႈၵိုင်ႉၵၢင်ႉမဝ်းၸွမ်းတၢင်းႁၢင်ႈလီၸဝ်ႈယိင်းၼႆႉၵႂႃႇၵမ်းလဵဝ် လႄႈ ဢၼ်ပဵၼ်ႁၢင်ႈၸဝ်ႈယိင်းၼၼ်ႉၵေႃႈ ၸပ်းတႃမၼ်းဝႆႉယူႇတႃႇသေႇ လႄႈ ၽွင်းယၢမ်းဢၼ်ၵူႈၸိူဝ်ႉၵူႈလွင်ႈ ၶိုၼ်းၵတ်းယဵၼ်ယဝ်ႉ ၵမ်းၼၼ်ႉၵေႃႈ ဢၼ်ပဵၼ်ဢလႃးတိၼ်းတႄႉ တီႈၼႂ်းမွၼ်းတႃဢွၼ်ႇမၼ်းၼၼ်ႉ ပဵၼ်ႁၢင်ႈၸဝ်ႈယိင်းဝႆႉယူႇသေ ၵမ်းၼႆႉၵေႃႈ ၸင်ႇလႆႈၵႂႃႇတုၵ်းယွၼ်းၵေႃႉပဵၼ်မႄႈ ႁႂ်ႈၵႂႃႇယွၼ်းဢဝ်ၸဝ်ႈယိင်းၼႆႉ ပိူဝ်ႈတႃႇႁႂ်ႈမႃးပဵၼ်မေးမၼ်း။ ၵူၺ်းၵႃႈ ဢၼ်ပဵၼ်မႄႈၶဝ်ၸင်ႇလၢတ်ႈဝႃႈ တႄႉသမ်ႉဝႃႈ ႁဝ်းတေပဵၼ်ၵူၼ်းမီးသေတႃႉၵေႃႈ ႁဝ်းဢမ်ႇမီးဢမ်းၼၢတ်ႈ ပိူဝ်ႈတႃႇတေၵႂႃႇယွၼ်းဢဝ်လုၵ်ႈယိင်းသုလတၢၼ်ႇလႆႈယဝ်ႉၼႆသေ ၵူၺ်းၵႃႈဝႃႈ ဢလႃးတိၼ်းၼႆႉတႄႉ မၼ်းဢမ်ႇဝူၼ်ႉၸိူင်ႉၼၼ်။ ၵမ်းၼၼ်ႉၵေႃႈ မၼ်းၸင်ႇလႆႈဝူၼ်ႉထိုင်ၶူဝ်းၶွင် ဢၼ်မၼ်းလႆႈမႃးတီႈၼႂ်းထမ်ႈ မိူဝ်ႈၽွင်းမၼ်းၵႂႃႇဢဝ်ငွႆးၼၼ်ႉ ၵွပ်ႈပိူဝ်ႈဝႃႈ မၼ်းႁူႉၶူဝ်းၶွင် ဢၼ်မီးၵႃႈၶၼ်ၼႆႉ ပဵၼ်သႅင်လႄႈတင်းၶမ်းယဝ်ႉလႄႈ မၼ်းၵေႃႈၸင်ႇလႆႈဝူၼ်ႉဢၢၼ်းဢဝ်သႅင် ဢၼ်မၼ်းလႆႈမႃးတီႈၼႂ်းထမ်ႈၼၼ်ႉသေ ပိူဝ်ႈတႃႇႁႂ်ႈပဵၼ်ၶွင်ၽၢၵ်ႇပုၼ်ႈတႃႇ သုလတၢၼ်ႇသေ ယွၼ်းဢဝ်လုၵ်ႈသၢဝ်မၼ်းၼႆယူႇယဝ်ႉ။ လႄႈ ၵမ်းၼၼ်ႉ ဢၼ်ပဵၼ်မႄႈၶွင်ဢလႃးတိၼ်းၼႆႉၵေႃႈ ဢမ်ႇၸၢင်ႈႁၢမ်ႈသီးၸႂ်လုၵ်ႈမၼ်းလႆႈသေ ၵႃႈလႆႈႁဵတ်းၸွမ်းၸွင်ႇၼင်ႇဢၼ်လုၵ်ႈမၼ်းၶႂ်ႈလႆႈၼၼ်ႉ ဢဝ်မၢၵ်ႇမႆႉဢၼ်ပဵၼ်သႅင်ၸိူဝ်းၼၼ်ႉ သႂ်ႇတီႈၼႂ်းသၢဝ်းဢွၼ်ႇဢၼ်ၼိုင်ႈသေ ႁွႆႈငွၵ်းသွၵ်ႇမၼ်းယဝ်ႉ လတ်းၶဝ်ႈၵႂႃႇတီႈၼႂ်းႁၢင်ႈႁေႃသုလတၢၼ်ႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ၶႅၵ်ႇၼွၵ်ႈမိူင်း တိုၵ်ႉမႃးလႄႇမၼ်းတင်းၼမ်တင်းလၢႆ။ ၵမ်းၼၼ်ႉၵေႃႈ ဢၼ်ပဵၼ်မႄႈၵေႃႉၼႆႉၵေႃႈ ဢမ်ႇႁတ်းၶဝ်ႈၵႂႃႇတၢင်းၼႂ်း မၼ်းၵေႃႈၸင်ႇလႆႈမႃးပႅပ်ႉယူႇၽၢႆႇၼွၵ်ႈ ႁဵတ်းၸိူင်ႉၼၼ်မႃး လၵ်းလၵ်းလွမ်လွမ်ယူႇ ၶၢဝ်းတၢင်းပဵၼ်လၢႆဝၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ဢမၢတ်ႈလူင်ၼႆႉၵေႃႈ ၸင်ႇလႆႈထၢင်ႇပိူင်ႈဝႃႈ မၼ်းၼၢင်းၼႆႉ မႃးႁဵတ်းလွင်ႈသင်။ ၵမ်းၼၼ်ႉၵေႃႈ မၼ်းၸင်ႇလၢတ်ႈဝႃႈ မႃးယွၼ်းထူပ်းၸဝ်ႈႁေႃၶမ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ဢမၢတ်ႈလူင်ၼႆႉၵေႃႈ ၸင်ႇဝူၼ်ႉဝႃႈ မၼ်းၼၢင်းတေမီးလွင်ႈလိူတ်ႇမႆႈသေလွင်ႈလွင်ႈယူႇၼႆသေ ဢဝ်မၼ်းၶဝ်ႈၵႂႃႇထူပ်းသုလတၢၼ်ႇၼႆႉ။ ၵမ်းၼၼ်ႉ မိူဝ်ႈဢၼ်ၶဝ်ႈမႃးထိုင်တီႈၽၢႆႇၼႃႈသုလတၢၼ်ႇယဝ်ႉၵေႃႈ မၼ်းၼၢင်းၸင်ႇလႆႈလၢတ်ႈၼႄလွင်ႈတႄႉၵမ်းလဵဝ်။ ဢၼ်ပဵၼ်သုလတၢၼ်ႇၼႆႉတႄႉ ၸင်ႇလႆႈၶႆႈၶူဝ်ၵမ်းလဵဝ်သေ ၵမ်းၼၼ်ႉၵေႃႈ ၸင်ႇလႆႈထၢမ်မၼ်းၼၢင်းဝႃႈ မၼ်းၼၢင်းဢဝ်ဢီႈသင်မႃးပဵၼ်ၶွင်ၽၢၵ်ႇတွၼ်ႈ။ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်သုလတၢၼ်ႇထၢမ်မႃးၸိူင်ႉၼင်ႇၼၼ်ၵေႃႈ မၼ်းၼၢင်းၵေႃႈ ၸင်ႇလႆႈပိုတ်ႇသႃႉ ဢၼ်ပဵၼ်မၢၵ်ႇမႆႉပဵၼ်သႅင်ၸိူဝ်းၼၼ်ႉ ဢွၵ်ႇမႃးၼႄမၼ်း လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ၵွပ်ႈပိူဝ်ႈဝႃႈ မၢၵ်ႇမႆႉၸိူဝ်းၼႆႉ ပဵၼ်သႅင်ဝႆႉပဵၼ်လၢႆသီလႄႈ ၸင်ႇလႆႈႁိုဝ်ႈဢွၵ်ႇမႃးသေ ၸင်ႇႁဵတ်းႁႂ်ႈသုလတၢၼ်ႇၼႆႉ ဝူၼ်ႉၵႂၢင်ႈၵႂႃႇၵမ်းလဵဝ်။ မၼ်းတေႁဵတ်းၸိူင်ႉႁိုဝ်လႃႇၼႆ တေဢဝ်လုၵ်ႈသၢဝ်မၼ်းပၼ်ၵူၼ်းၽၢၼ်ၼႆႁႃႉ ဢမ်ႇၼၼ်ၵေႃႈ တေဢမ်ႇပၼ်ႁိုဝ်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢမၢတ်ႈလူင်ၸင်ႇလႆႈမႃးႁၢမ်ႈသီးဝႆႉသေ ၵွပ်ႈပိူဝ်ႈဝႃႈ ဢမၢတ်ႈလူင်ၼႆႉ မၼ်းၶႂ်ႈလုၵ်ႈၸၢႆးမၼ်းၼႆႉ လႆႈတႄႇပွႆးပၢင်ၶႅၵ်ႇၸွမ်းၸဝ်ႈယိင်း။ ၵမ်းၼၼ်ႉၵေႃႈ ဢၼ်ပဵၼ်သူႇလတၢၼ်ႇၼႆႉၵေႃႈ ၸင်ႇလၢတ်ႈတီႈမႄႈဢလႃးတိၼ်းၶဝ်ၼၼ်ႉဝႃႈ သင်ၸိူင်ႉဝႃႈ ၶႂ်ႈလႆႈလုၵ်ႈသၢဝ်ႁဝ်းထႅင်ႈ 3 လိူၼ် ပႂ်ႉမႃးယွၼ်းဢဝ်လႆႈယူႇၼႆယူႇယဝ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်မႄႈဢလႃးတိၼ်းၵေႃႈ ၸင်ႇလႆႈဢဝ်ၶၢဝ်ႇလီဢၼ်ၼႆႉ မိူဝ်းလၢတ်ႈၼႄလုၵ်ႈၸၢႆးမၼ်းသေ ၵမ်းၼၼ်ႉ ၶႃတင်းသွင်ၵေႃႉမႄႈလုၵ်ႈၵေႃႈ ၸင်ႇလႆႈဢွၼ်ၵၼ်ယိၼ်းၸူမ်းပႂ်ႉဝၼ်း ဢၼ်တေထိုင် 3 လိူၼ်ၼၼ်ႉသေ ၵူၺ်းၵႃႈဝႃႈ ဢမ်ႇပႆႇတၼ်းထိုင် 3 လိူၼ်သင် တိုၵ်ႉပူၼ်ႉမႃးမွၵ်ႈ 2 လိူၼ်ၼႆႉၵူၺ်း။ ၵမ်းၼၼ်ႉ တီႈၼႂ်းၵၢင်ၵၢတ်ႇၵူၼ်းၵိုၼ်းလူင်ၼႆႉၵေႃႈ ၸင်ႇလႆႈမီးသဵင်ႁွင်ႉသေႃႇပၢဝ်ႇဢုပ်ႇၵၼ်မႃးဝႃႈ ၸဝ်ႈယိင်းတေတႄႇပွႆးပၢင်ၶႅၵ်ႇၸွမ်း ဢၼ်ပဵၼ်လုၵ်ႈၸၢႆးဢမၢတ်ႈလူင်ၼႆသေ မိူဝ်ႈၽွင်းဢၼ်ၵူၼ်းဝၢၼ်ႈၵူၼ်းမိူင်းဢွၼ်ၵၼ်ဢုပ်ႇၵၼ် သမ်ႉပေႃးဢူၼ်လူင်ၵႂႃႇသဵင်ႈၼၼ်ႉ ဢၼ်ပဵၼ်မႄႈဢလႃးတိၼ်းၵေႃႈ ၸင်ႇလႆႈဢီးလူၵေႃႉဢၼ်ပဵၼ်လုၵ်ႈၸၢႆးသေ ၸင်ႇၼႅတ်ႈၶဝ်ႈမႃးတီႈႁိူၼ်းယဝ်ႉ မႃးလၢတ်ႈၼႄလုၵ်ႈၸၢႆးမၼ်းၵမ်းလဵဝ်။ မိူဝ်ႈဢၼ်ဢလႃးတိၼ်းလႆႈငိၼ်းၸိူင်ႉၼၼ် မိူဝ်ႈဢၼ်မႄႈၶဝ်လၢတ်ႈၼႄမၼ်းလွင်ႈတၢင်းမၼ်းယဝ်ႉၵေႃႈ မၼ်းၸင်ႇလႆႈၸဵပ်းၸႂ်ၼႃႇ ၵွပ်ႈပိူဝ်ႈဝႃႈ သူႇလတၢၼ်ႇၼႆႉ ဢမ်ႇႁဵတ်းၸွမ်းၵႂၢမ်းမၼ်ႈၵႅၼ်ႇၼႆသေ ၵမ်းၼၼ်ႉၵေႃႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈယိင်းၼႆႉ တေလႆႈတႄႇပွႆးပၢင်ၶႅၵ်ႇယဝ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇလႆႈႁွင်ႉဢဝ်ၽီယၵ်ႉၸဵၼ်ႇၼီႇ တီႈၼႂ်းငွႆးၼၼ်ႉဢွၵ်ႇမႃးသေ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ထိုင်မႃးဝၼ်းပၢင်ၶႅၵ်ႇ လုၵ်ႈၸၢႆးဢမၢတ်ႈလူင်လႄႈတင်းၸဝ်ႈယိင်းၼၼ်ႉၵေႃႈ ၵမ်းၼၼ်ႉၵေႃႈ ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇသင်ႇႁႂ်ႈယၵ်ႉၸဵၼ်ႇၼီႇၼႆႉ ဢဝ်ၶႃတင်းသွင်လႄႈ ႁၢႆတူဝ်မႃးသေ ၵမ်းၼၼ်ႉၵေႃႈ ဢၼ်ပဵၼ်လုၵ်ႈၸၢႆးဢမၢတ်ႈလူင်ၼၼ်ႉၵေႃႈ ယၵ်ႉၸဵၼ်ႇၼီႇၶင်မၼ်းဝႆႉယူႇတီႈၼႂ်းတိုၵ်းသိူဝ်ႈၶူဝ်း။ ဢၼ်ပဵၼ်ၸဝ်ႈယိင်းတႄႉ ၸင်ႇလႆႈမႃးယူႇၸွမ်းဢလႃးတိၼ်း တီႈၼႂ်းႁွင်ႈဢလႃးတိၼ်းၼႆႉသေ ၶႃတင်းသွင်ၵေႃႈ ၸင်ႇလႆႈဢုပ်ႇၵုမ်ၵၼ်လႄႈ ဢလႃးတိၼ်းၵေႃႈ ၸင်ႇလႆႈလၢတ်ႈၼႄလွင်ႈတၢင်းတင်းသဵင်ႈတင်းမူတ်း လွင်ႈဢၼ်သူႇလတၢၼ်ႇလႆႈပၼ်ၵႂၢမ်းမၼ်ႈၵႅၼ်ႇမၼ်းဝႆႉၼၼ်ႉသေ လႄႈတေႃႇထိုင်ၵၢင်ၼႂ် ၵမ်းၼၼ်ႉ ဢၼ်ပဵၼ်ယၵ်ႉၸဵၼ်ႇၼီႇၵေႃႈ ၸင်ႇလႆႈဢဝ်ၶႃတင်းသွင်ၼႆႉ မႃးသူင်ႇတီႈႁၢင်ႈႁေႃ။ ၵမ်းၼၼ်ႉ ပုၼ်ႈတႃႇသူႇလတၢၼ်ႇၵေႃႈ ဝူၼ်ႉၵႂၢင်ႈၼႃႇဝႃႈ ပဵၼ်လွင်ႈသင်။ ၵမ်းၼၼ်ႉၵေႃႈ ဢၼ်ပဵၼ်သူႇလတၢၼ်ႇ ႁဵတ်းပွႆးပၢင်ၶႅၵ်ႇၶိုၼ်ႈမႃးၵမ်းလႂ်ၵေႃႈ ယၵ်ႉၸဵၼ်ႇၼီႇၼႆႉ တေမႃးၺွပ်းဢဝ်ၶႃတင်းသွင် မႃးသိူင်ႇဝႆႉတီႈၵဝ်ႇသေ ႁဵတ်းၸိူင်ႉၼၼ်ယူႇလၢႆပွၵ်ႈ။ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၽီယၵ်ႉၸဵၼ်ႇၼီႇ ႁဵတ်းၼၼ်ယူႇတိၵ်းတိၵ်းၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်လုၵ်ႈၸၢႆးဢမၢတ်ႈလူင်ၼႆႉ ၵူဝ်ယဝ်ႉ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၶႂ်ႈၺႃးၶင်ဝႆႉယူႇတီႈၼႂ်းတိုၵ်းသိူဝ်ႈၽႃႈ ပဵၼ်လၢႆပွၵ်ႈလၢႆၵမ်းၼႆသေ မၼ်းၸင်ႇလႆႈတွပ်ႇထဵင်ၶိုၼ်း။ ၵွပ်ႈပိူဝ်ႈဝႃႈ မၼ်းလီၵူဝ်ၽီယၵ်ႉၸဵၼ်ႇၼီႇ ဢၼ်ဢဝ်မၼ်းမႃးၶင်ဝႆႉၼၼ်ႉ။ ၵမ်းၼၼ်ႉၵေႃႈ မိူဝ်ႈပွႆးပၢင်ၶႅၵ်ႇၵိုတ်းလိုဝ်ႈၵႂႃႇယဝ်ႉၵေႃႈ ၸင်ႇလႆႈထိုင်မႃးၶၢဝ်းတၢင်း 3 လိူၼ်သေ ထိုင်ၶၢဝ်းယၢမ်းမိူဝ်ႈဢၼ်သူႇလတၢၼ်ႇၼႆႉ တေဢဝ်လုၵ်ႈသၢဝ်မၼ်း ဢၢပ်ႈပၼ်ဢလႃးတိၼ်းလႆႈယဝ်ႉ။ ၵမ်းၼၼ်ႉၵေႃႈ မႄႈၶွင်ဢလႃးတိၼ်းၵေႃႈ ၸင်ႇလႆႈပွၵ်ႈမႃးႁႃသူႇလတၢၼ်ႇ။ သူႇလတၢၼ်ႇၵေႃႈ ၵွပ်ႈမိူဝ်ႈမၼ်းပဵၼ်ၸဝ်ႈၶုၼ်ႁေႃၶမ်းလႄႈ မၼ်းၵေႃႈၵႃႈတေလႆႈႁဵတ်းၸွမ်းၵႂၢမ်းမၼ်ႈၵႅၼ်ႇသေ ၵူၺ်းၵႃႈ သူႇလတၢၼ်ႇၼႆႉလၢတ်ႈဝႃႈ ပေႃးဢလႃးတိၼ်းႁၵ်ႉလုၵ်ႈသၢဝ်မၼ်းတႄႉၸိုင် မိူဝ်ႈၽုၵ်ႈမႃး ႁႂ်ႈဢဝ်သႅင်ၼႆႉသႂ်ႇတီႈၼႂ်းဝၢၼ်ႇမႃး 50 ဝၢၼ်ႇသေ ၽွမ်ႉၵူၼ်းၸၢႆး 50 ၵေႃႉယဝ်ႉ ယိပ်းၶဝ်ႈမႃးႁႃမၼ်း တီႈၼႂ်းႁၢင်ႈႁေႃၼႆႉတႃႉ ၼႆသေ လၢတ်ႈသင်ႇတီႈမႄႈဢလႃးတိၼ်းၸိူင်ႉၼင်ႇၼၼ်။ မိူဝ်ႈဢၼ်ဢလႃးတိၼ်းလႆႈငိၼ်းၸိူင်ႉၼင်ႇၼၼ် ပုၼ်ႈတႃႇဢလႃးတိၼ်းတႄႉ ဢမ်ႇၶီၸႂ်သင် ၵွပ်ႈပိူဝ်ႈဝႃႈ ၽီယၵ်ႉၸဵၼ်ႇၼီႇၼႆႉ ႁဵတ်းပၼ်မၼ်းၵူႈၸိူဝ်ႉၵူႈလွင်ႈလႆႈယူႇယဝ်ႉ။ လႄႈ ၽိူဝ်ႇထိုင်ၵၢင်ၼႂ်မိူင်းလႅင်းမႃး ဢၼ်ပဵၼ်ၵူၼ်းယိင်း 50 ၵေႃႉၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်ယိပ်းဢဝ်သႅင်ၸိူဝ်းၼၼ်ႉသေ ၶဝ်ႈၵႂႃႇတီႈဢၼ်ၼႂ်းႁၢင်ႈႁေႃယဝ်ႉ။ ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇလႆႈၶီႇမႃႉဢၼ်ပဵၼ်သီလမ်ယဝ်ႉ ၼႄႁၢင်ႈၽၢင်ဢၼ်ၶိုၵ်ႉတွၼ်းၶဝ်ႈၵႂႃႇသေ ၵမ်းၼၼ်ႉ မိူဝ်ႈဢၼ်သူႇလတၢၼ်ႇလႆႈႁၼ်ယဝ်ႉၵေႃႈ ၸင်ႇလႆႈၸူမ်းသိူဝ်းၸႂ်ၼႃႇ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ သူႇလတၢၼ်ႇၵေႃႈ ၸင်ႇလႆႈတုၵ်းယွၼ်းဢလႃးတိၼ်းထႅင်ႈလွင်ႈၼိုင်ႈ။ မၼ်းတုၵ်းယွၼ်းႁႂ်ႈဢလႃးတိၼ်းၼႆႉ ႁဵတ်းႁၢင်ႈႁေႃဢၼ်ႁၢင်ႈလီ ႁႂ်ႈယူႇၸမ်ၸမ်ၵၼ်တင်းႁၢင်ႈႁေႃမၼ်းၼႆႉသေ မၼ်းလၢတ်ႈဝႃႈ မၼ်းၶႂ်ႈယူႇၸမ်ၸမ် ဢၼ်ပဵၼ်လုၵ်ႈသၢဝ်မၼ်း။ ဢလႃးတိၼ်းၵေႃႈ ၸင်ႇလႆႈယွမ်းႁပ်ႉဢဝ်ၶေႃႈၵႂၢမ်းသင်ႇၼၼ်ႉသေ မိူဝ်ႈထိုင်ၵၢင်ၶိုၼ်းမႃး ၽွင်းၵူၼ်းၼွၼ်းယဵၼ်ၵႂႃႇသဵင်ႈၼၼ်ႉၵေႃႈ ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇလႆႈႁွင်ႉဢဝ်ၽီယၵ်ႉၸဵၼ်ႇၼီႇၼႆႉဢွၵ်ႇမႃး လႄႈ ယွၼ်းႁႂ်ႈၽီယၵ်ႉၸဵၼ်ႇၼီႇၼႆႉ ႁဵတ်းႁၢင်ႈႁေႃဢၼ်ယိင်ႈယႂ်ႇလႄႈႁၢင်ႈလီ ႁႂ်ႈမီးယူႇတီႈႁိမ်းႁၢင်ႈႁေႃ သူႇလတၢၼ်ႇၼႆႉတႃႉၼႆသေ ၽိူဝ်ႇထိုင်ၵၢင်ၼႂ်မိူင်းလႅင်းမႃး သူႇလတၢၼ်ႇလႆႈႁၼ်ႁၢင်ႈႁေႃဢၼ်ႁၢင်ႈလီ ဢၼ်ဢလႃးတိၼ်းႁဵတ်းၶိုၼ်ႈမႃး ပုၼ်ႈတႃႇလုၵ်ႈသၢဝ်မၼ်းၼၼ်ႉၵေႃႈ မၼ်းၸင်ႇလႆႈယွမ်းႁပ်ႉသေ ဢဝ်ဢလႃးတိၼ်းလႄႈတင်းလုၵ်ႈသၢဝ်မၼ်းၼႆႉ တႄႇပွႆးပၢင်ၶႅၵ်ႇၸွမ်းၵၼ်။ ဢၼ်ပဵၼ်ၸဝ်ႈယိင်းၵေႃႈ ၸင်ႇလႆႈယွမ်းႁပ်ႉဢလႃးတိၼ်းၼႆႉ ပဵၼ်ၸဝ်ႈၽူဝ်သေ မီးယူႇၸွမ်းၵၼ် မီးတၢင်းသိူဝ်းၸႂ်ယူႇယဝ်ႉ။ ၵူၺ်းၵႃႈ ဝၢႆးၼၼ်ႉ ဢမ်ႇႁိုင်သင် ၽၢႆႇတၢင်းမေႃၽီႁူၵ်းႁၢႆႉလူင် မိူဝ်ႈမၼ်းလႆႈပွၵ်ႈမိူဝ်းၶိုၼ်းၼၼ်ႉၵေႃႈ ၸင်ႇလႆႈၶုၵ်းၸႂ်လႄႈဢလႃးတိၼ်းၶိုၼ်ႈမႃး။ မၼ်းၵေႃႈ ၸင်ႇလႆႈမႃးတွၵ်ႇတူၺ်း ၵၢမ်ႇၸႃႇတႃႇၶွင်ဢလႃးတိၼ်း ၵေႃႉဢၼ်မၼ်းပွႆႇဝႆႉတီႈၼႂ်းထမ်ႈၼၼ်ႉသေ မၼ်းၵေႃႈ ၸင်ႇလႆႈထူပ်းႁၼ် ဢလႃးတိၼ်း ၵေႃႉဢၼ်ပဵၼ်ၵူၼ်းၽၢၼ်ၵူၼ်းယွၼ်းဢွၼ်ႇမိူဝ်ႈၵွၼ်ႇၼၼ်ႉ မိူဝ်ႈလဵဝ်ၼႆႉ မၼ်းလႆႈပဵၼ်လုၵ်ႈၶူၺ်ၸဝ်ႈၶုၼ်ႁေႃၶမ်းသေ မီးယူႇမီးတၢင်းသိူဝ်းၸႂ်ယူႇယဝ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်မေႃၽီၼႆႉၵေႃႈ ၸင်ႇလႆႈၸႂ်လမ်ၼႃႇ မိူဝ်ႈမၼ်းလႆႈႁူႉၸိူင်ႉၼင်ႇၼၼ်။ မၼ်းၵေႃႈ ၸင်ႇလႆႈႁႃလွၵ်းလၢႆးသေ ပိူဝ်ႈတႃႇတေပွၵ်ႈမိူဝ်းၶိုၼ်းတီႈမိူင်းပၢင်ႇလၢႆႇသၢႆး ဢၼ်ႁွၼ်ႉမႆႈလူင်ၼၼ်ႉသေ မၼ်းၵေႃႈ ၸင်ႇလႆႈပွၵ်ႈမႃးထိုင်တီႈၼႆႈယဝ်ႉ။ ၵမ်းၼၼ်ႉၵေႃႈ မၼ်းၸင်ႇလႆႈပွမ်တူဝ်ပဵၼ်ၵူၼ်း ဢဝ်ၶူဝ်းၶွင်မႂ်ႇသေ ႁႃလႅၵ်ႈၶူဝ်းၶွင်ၵဝ်ႇၼၼ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈႁွင်ႉသႅၼ်လူင်ၵႂႃႇတီႈၼႂ်းမိူင်းသေ လၢတ်ႈဝႃႈ သင်ၸိူင်ႉဝႃႈ ၽႂ်မီးငွႆး ဢၼ်ပဵၼ်ငွႆးၵဝ်ႇ ပေႃးဝႃႈၼႆၸိုင် ႁႂ်ႈဢွၼ်ၵၼ်မႃးလႅၵ်ႈဢဝ်ငွႆးမႂ်ႇလႆႈယူႇၼႃႈၼႆသေ မိူဝ်ႈဢၼ်မေႃၽီၵေႃႉၼၼ်ႉ လႆႈႁွင်ႉသႅၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ဢလႃးတိၼ်းၼႆႉ ဢမ်ႇယူႇႁိူၼ်း။ ၸဝ်ႈယိင်းၼႆႉၵေႃႈ မိူဝ်ႈမၼ်းလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇၶုၵ်းၸႂ်လႆႈဝႃႈ ၽူဝ်မၼ်းၼႆႉ မီးငွႆးယွၵ်းယွၵ်းဢၼ်ၼိုင်ႈ ၵဵပ်းဝႆႉလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းတေဢဝ်ငွႆးယွၵ်းဢၼ်ၼႆႉသေ ပိူဝ်ႈတႃႇတေၵႂႃႇလႅၵ်ႈဢဝ်ငွႆးမႂ်ႇမႃး ၵွပ်ႈပိူဝ်ႈမၼ်းဢမ်ႇႁူႉၵႂၢမ်းလပ်ႉၶွင်ငွႆးဢၼ်ၼႆႉ။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ငွႆးဢၼ်ၼႆႉ ၵႂႃႇဢၢပ်ႈပၼ်တီႈ ဢၼ်ပဵၼ်ပေႃႈၵႃႉၵေႃႉၼႆႉသေ ၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်မေႃၽီၵေႃႉၼႆႉ လႆႈငွႆးၵႅႉၶႅၼ်ႇဢၼ်ၼၼ်ႉမႃးယဝ်ႉၵေႃႈ မၼ်းၸင်ႇလႆႈၸူမ်းသိူဝ်းၼႃႇ။ ၵမ်းၼၼ်ႉၵေႃႈ ၸင်ႇႁူတ်းၼႅတ်ႈႁူတ်းသႂ်ႇတီႈငွႆးဢၼ်ၼၼ်ႉၵမ်းလဵဝ်သေ ၸင်ႇႁွင်ႉဢဝ်ၽီယၵ်ႉၸိၼ်ႇၼီႇ တၢင်းၼႂ်းၼၼ်ႉဢွၵ်ႇမႃးယဝ်ႉ ၸင်ႇလႆႈပူင်ၵႂၢမ်းသင်ႇ ႁႂ်ႈဢၼ်ပဵၼ်ၽီယၵ်ႉၸိၼ်ႇၼီႇတူဝ်ၼႆႉ ႁွင်ႉဢဝ်ဢၼ်ပဵၼ်ၵူၼ်းတီႈၼႂ်းႁၢင်ႈႁေႃမႂ်ႇၼႆႉသေ လႄႈတင်းႁၢင်ႈႁေႃဢၼ်ၼႆႉ ႁႂ်ႈမိူဝ်းတမ်းယူႇတီႈဝၢၼ်ႈမိူင်းၶဝ်ၼႆယူႇယဝ်ႉ။ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၽီယၵ်ႉၸိၼ်ႇၼီႇၵေႃႈ ၸင်ႇလႆႈႁဵတ်းၸွမ်းၵႂၢမ်းသင်ႇၵမ်းလဵဝ်သေ ၵူၼ်းၵေႃႉဢၼ်ႁၼ်ႁၢင်ႈႁေႃဢၼ်ၼႆႉ ႁၢႆၵႂႃႇၽၢႆႇၼႃႈၽၢႆႇတႃၵေႃႈ ပဵၼ်ၸဝ်ႈၶုၼ်ႁေႃၶမ်းသုလတၢၼ်ႇၼႆယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈဢၼ်ႁေႃၶမ်းဢၼ်ၼႆႉ ႁၢႆၵႂႃႇတၢင်းၼႃႈမၼ်းၵေႃႈ မၼ်းၸင်ႇလႆႈၸႂ်လမ်ၼႃႇသေ သင်ႇၵူၼ်းႁႂ်ႈၵႂႃႇၺွပ်းဢဝ်ဢလႃးတိၼ်းၼႆႉမႃးၵမ်းလဵဝ်။ ဢလႃးတိၼ်းၵေႃႈ ၸင်ႇလႆႈထုၵ်ႇၺွပ်းမႃးသေ ၵမ်းၼၼ်ႉ ဢလႃးတိၼ်းၵေႃႈ ၸင်ႇလၢတ်ႈဝႃႈ မၼ်းဢမ်ႇႁူႉလွင်ႈသင် လႄႈ မၼ်းဢမ်ႇလႆႈၺွပ်းဢဝ်တူဝ်လုၵ်ႈၸဝ်ႈႁေႃၶမ်းၼႆႉၵႂႃႇတၢင်းလႂ်။ မၼ်းၵေႃႈ ၸင်ႇလႆႈယွၼ်းၶၢဝ်းယၢမ်း။ ၵမ်းၼၼ်ႉ သုလတၢၼ်ႇၵေႃႈ ၸင်ႇလႆႈပွႆႇဢလႃးတိၼ်းသေ ပိူဝ်ႈတႃႇႁႂ်ႈဢလႃးတိၼ်းၼႆႉ ၵႂႃႇၸွမ်းႁႃလုၵ်ႈသၢဝ်မၼ်းမႃးၶိုၼ်းၼႆယူႇယဝ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ဢလႃးတိၼ်းၵေႃႈ ၸင်ႇလႆႈမႃးထိုင်တီႈႁိူၼ်းယဝ်ႉ ၸင်ႇလႆႈဝူၼ်ႉဝႃႈ ဢေႃႈ မၼ်းမီးမၢင်းၵူၺ်းၵႆႉၶႅၼ်ႇ ဢၼ်မၼ်းလႆႈမႃးတီႈမေႃၽီၵေႃႉၼၼ်ႉယူႇလူးၼႆသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈၸႃႉမႃးလုပ်ႈတူၺ်းမၢင်းၵူၺ်းဢၼ်ၼၼ်ႉလႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈၽီယၵ်ႉၸိၼ်ႇၼီႇ ထႅင်ႈတူဝ်ၼိုင်ႈၼၼ်ႉဢွၵ်ႇမႃးယဝ်ႉ။ ၵမ်းၼၼ်ႉၵေႃႈ မၼ်းၸင်ႇသင်ႇလၢတ်ႈႁႂ်ႈၽီယၵ်ႉၸိၼ်ႇၼီႇၼႆႉ ႁွင်ႉဢဝ်ဢၼ်ပဵၼ်ႁၢင်ႈႁေႃမၼ်းၼၼ်ႉ ပွၵ်ႈမႃးၶိုၼ်းၼႆယူႇယဝ်ႉ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ၽီယၵ်ႉၸိၼ်ႇၼီႇတူဝ်ၼႆႉ ဢဵၼ်ႁႅင်းမၼ်းဢမ်ႇယိုင်ႈယႂ်ႇပဵင်းတၢၼ်ႇ ၽီယၵ်ႉၸိၼ်ႇၼီႇဢၼ်ယူႇတီႈၼႂ်းငွႆးၼၼ်ႉလႄႈ မၼ်းၵေႃႈၸင်ႇလၢတ်ႈဝႃႈ ဢဝ်ပွၵ်ႈမႃးၶိုၼ်းဢမ်ႇလႆႈၼႆသေ ၵမ်းၼၼ်ႉၵေႃႈၸင်ႇလၢတ်ႈဝႃႈ ဢမ်ႇပဵၼ်သင် ပေႃးၸိူင်ႉၼၼ်ၵေႃႈ ဢဝ်ႁဝ်းၵႂႃႇထိုင်တီႈႁၢင်ႈႁေႃၼၼ်ႉလႄႈ ၸွင်ႇတေလႆႈႁိုဝ်။ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢလႃးတိၼ်းၼႆႉ မႃးထိုင်တီႈႁွင်ႈၸဝ်ႈယိင်းၵမ်းလဵဝ်သေ မိူဝ်ႈဢၼ်ၸဝ်ႈယိင်းလႆႈႁၼ်ၵေႃႉဢၼ်ပဵၼ်ၸဝ်ႈၽူဝ်ယဝ်ႉၵေႃႈ ၸင်ႇလႆႈယိၼ်းၸူမ်းၼႃႇ။ ၵူၺ်းၵႃႈဝႃႈ တႃႇတေပၢႆႈဢွၵ်ႇၵႂႃႇတီႈၼႆႈဢမ်ႇငၢႆႈ။ ၵမ်းၼၼ်ႉ ဢလႃးတိၼ်းၵေႃႈ ၸင်ႇလၢတ်ႈဝႃႈ လူဝ်ႇလႆႈၸႂ်ႉၽႅၼ်ၵၢၼ်လွင်ႈၼိုင်ႈဢေႃႈ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်မေႃၽီၵေႃႉၼႆႉ မၼ်းၶႂ်ႈလႆႈတူဝ်ၸဝ်ႈယိင်း။ ၵမ်းၼၼ်ႉၵေႃႈ ဢလႃးတိၼ်းၵေႃႈ ၸင်ႇလၢတ်ႈ ပေႃးၸိူင်ႉၼၼ်ၵေႃႈ သူႁဵတ်းၵႅင်ႈႁဵတ်းလီတေႃႇမၼ်းသေ ဢဝ်ယႃႈၼွၼ်းလပ်းဢၼ်ၼႆႉ လၵ်ႉသႂ်ႇတီႈၼႂ်းတၢင်းၵိၼ်မၼ်းလႄႈ ၼႆယူႇယဝ်ႉ။ လႄႈ ပေႃးထိုင်မႃးၵၢင်ၶမ်ႈၵေႃႈ ဢၼ်ပဵၼ်ၸဝ်ႈယိင်းၵေႃႈ ၸင်ႇႁဵတ်းၵႅင်ႈႁဵတ်းလီတေႃႇ ဢၼ်ပဵၼ်ပေႃႈမေႃၽီၼႆႉသေ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ယႃႈၼွၼ်းလပ်းၼႆႉ သႂ်ႇၵႂႃႇတီႈၼႂ်းမၢၵ်ႇမႆႉ။ မိူဝ်ႈဢၼ်မေႃၽီၵေႃႉၼႆႉ မႃးၵိၼ်ယႃႈၼွၼ်းလပ်းယဝ်ႉၵေႃႈ ၸင်ႇႁဵတ်းႁႂ်ႈမၼ်းၼွၼ်းလပ်းၵႂႃႇၵမ်းလဵဝ်။ ဢလႃးတိၼ်းၵေႃႈ ၸင်ႇလႆႈဢဝ်ငွႆးဢၼ်ၼၼ်ႉမႃးသေ ႁွင်ႉဢဝ်ၽီယၵ်ႉၸိၼ်ႇၼီႇၼၼ်ႉဢွၵ်ႇမႃးယဝ်ႉ ႁွပ်ႇဢဝ်တူဝ်မေႃၽီၵေႃႉၼႆႉ ဢွၵ်ႇၵႂႃႇပႅတ်ႈတၢင်းၼွၵ်ႈယဝ်ႉ ၶၢႆႉဢဝ်ႁၢင်ႈႁေႃဢၼ်ၼႆႉ မႃးထိုင်ၶိုၼ်းတီႈဝၢၼ်ႈမိူင်းၼႆႉသေ လႄႈ တႄႇဢဝ်မိူဝ်ႈၼၼ်ႉမႃး ဢလႃးတိၼ်းလႄႈတင်းၸဝ်ႈယိင်းၵေႃႈ ၸင်ႇလႆႈယူႇၸွမ်းၵၼ် မီးတၢင်းသိူဝ်းၸႂ် တီႈၼႂ်းဝၢၼ်ႈမိူင်းၼႆႉယူႇယဝ်ႉ။ လႄႈ ဝၢႆးသေၼၼ်ႉမႃး ၵွပ်ႈပိူဝ်ႈဝႃႈ ဢလႃးတိၼ်းၼႆႉၵေႃႈ ယူႇၸွမ်းဢၼ်ပဵၼ်လုၵ်ႈၸဝ်ႈႁေႃၶမ်းဝႆႉလႄႈ ဢၼ်ပဵၼ်ၸဝ်ႈႁေႃၶမ်းသုလတၢၼ်ႇၵေႃႈ ၸင်ႇလႆႈထိုင် ၶၢဝ်းယၢမ်းဢႃႇယုထဝ်ႈၵႄႇမႃးယဝ်ႉသေ ၸင်ႇလႆႈလူႉသဵင်ႈၵႂႃႇ။ လႄႈ တႄႇဢဝ်မိူဝ်ႈၼၼ်ႉမႃး ဢလႃးတိၼ်းၵေႃႈ ၸင်ႇလႆႈၶိုၼ်ႈပဵၼ်ၸဝ်ႈၼိူဝ်ႁူဝ် ဢုပ်ႉပိူင်ႇဝၢၼ်ႈမိူင်းၼႆႉၵႂႃႇယူႇယဝ်ႉ။ လႄႈ တင်းမူတ်းၼႆႉၵေႃႈ ပဵၼ်ဢပုမ်ႇဢလႃးတိၼ်း ဢၼ်ၶႃႈႁဝ်းလႆႈဢဝ်မႃးၶႆႈၼႄတႆးၵေႃႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူဝ်ႉဝႃႈ ၶႃႈႁဝ်းၶႂ်ႈၵႂႃႇမီးတီႈပိတ်းတီႈပိူင်ႈလႂ်ၵေႃႈ ၶႅၼ်းတေႃႈပွႆႇဝၢင်းပၼ်ၼိတ်းၼိုင်ႈၶႃႈ။ ၶႅၼ်းတေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး လႄႈ တိတ်းတၢမ်းဝႆႉပၼ်သေၵမ်းၶႃႈ။ ၵၼ်ဢပုမ်ႇဝီႇတီႇဢူဝ်ႇမႂ်ႇတၢင်းၼႃႈၶႃႈ ၵူႈၵေႃႉ။